ၼွင်ႉသမ်ႉႁဵတ်းၸိူင်ႉႁိုဝ် မႃးၵေႃႉလဵဝ် တူဝ်လဵဝ် ၸႂ်လဵဝ် ၵူၺ်း ပႃးၵေႃႉပႃးသေ ဢမ်ႇၼၼ်ၵေႃႈ ပႃးၵေႃႉပႃးသေ မႃးႁႃၼၢင်း။ ၼွင်ႉဢိင်ၵႆႉမႃးၵေႃႉလဵဝ်ၵူၺ်းၶႃႈ။ ၼႆႉငိၼ်းၶၢဝ်ႇလဝ်ႈလၢင်းသတၢင်းဝႃႈၼႆႉ တီႈမၢႆတၢင်းၽိုၵ်းၽိုၼ်းၼႆႉ ပွႆးပီၵွၼ်ႇၼႆႉ ၶိုၼ်းၼႃႇ ဢၢပ်ႈမူၼ်ႈဢၢပ်ႈပျေႃႇလႄႈ ၼွင်ႉဢိင်ၶဝ်ၵေႃႈမႃးၵေႃႉလဵဝ်ၵူၺ်းၶႃႈ။ ၼႆႉပီႈဢဝ်ၶဝ်ၶႃႈၼႃႇ မႃးလၢႆၵေႃႉလၢႆၵူၼ်းၶႃႈ။ ပီႈလႄႈ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းၵိၼ်ၽၵ်းၶဵဝ် မႃးၵေႃႉလဵဝ် ၼွၼ်းၵေႃႉလဵဝ်ၼၼ်ႉၼႃႇ။ ၼွင်ႉၶဝ်သမ်ႉ ႁဵတ်းၸိူင်ႉႁိုဝ်လႃႇ ၵႂႃႇၵေႃႉလဵဝ် ပႆၵေႃႉလဵဝ်ၼႆႉ ႁဝ်းပဵၼ်ယူႇၵူၼ်းႁၢင်ႈလီ ပၢင်တႃႁၢင်ႈငၢမ်း သူပ်းၵႂၢမ်းမေႃလၢတ်ႈမေႃၸႃ ၸိူင်ႉၼႆဝႃႈ ၵႂႃႇၵေႃႉလဵဝ် ပႆၵေႃႉလဵဝ် မႃးၵေႃႉလဵဝ်လႄႈ ႁဝ်းပဵၼ်ယူႇၼေႃႈ။ ၼႆႉတေမႃးၵေႃႉလဵဝ်ၵူၺ်းၶႃႈၼႆႉ ပီႈဢဝ်ၶဝ်သမ်ႉဝႃႈ ၵိၼ်ၽၵ်းၶဵဝ်မႃးၵေႃႉလဵဝ်ၼႆႉ ၸႂ်ႈၶႃႈၼႆႉ ၵူၼ်းႁၢင်ႈလီတႃႁၢင်ႈငၢမ်း ၸိူင်ႉပီႈဢဝ်ၶဝ်ၼႆႉ ၸွင်ႇၼွင်ႉယိင်းၶဝ်တေလႆႈတမ်းၸႂ်ၶႃႈၼႆႉ ယၢၵ်ႈတူၺ်းၸဵမ်မၼ်း ႁူဝ်တေႃႇတိၼ် တိၼ်တေႃႇႁူဝ်ၶႃႈယဝ်ႉၼႆႉ တႃႇတေဝႃႈ ၵႂႃႇၵေႃႉလဵဝ် ပႆၵေႃႉလဵဝ်ၼႆႉ ၼွင်ႉယိင်းယုမ်ႇလႆႈၶႃႈၼႆႉ ၵူဝ်ဢၼ်ငိုၼ်းတႆးတႆး ႁွႆးတတ်းတတ်း ပႃးထိုင်တီႈယွတ်ႈႁွတ်ႈပၢႆမႃးၼႆႉ ၼွင်ႉယိင်းတႄႉ ၵူဝ်လႆႈဢၢႆၶႃႈ။ ဢေႃႈ ၵေႃႈတႄႉ တိုၼ်းဝႃႈ ဢမ်ႇမီးၼႃႇ ၸိူင်ႉဢၼ်သူဝႃႈ ငိုၼ်းတွႆႇတွႆႇ ႁွႆးတွတ်ႇတွတ်ႇ ပေႃးထိုင်တီႈယွတ်ႈတီႈပၢႆမႃး တူဝ်လႆႈပဵၼ် လုၵ်ႈယိင်းၼၢင်းသၢဝ် ပိူၼ်ႈမၵ်းမၢႆမႃးၼႆႉ ၸၢတ်ႈၼႆႉတႄႉ တၢႆၵေႃႈ တိုၼ်းဢမ်ႇမီး ၵေႃႉယူႇႁွမ်ၸွမ်းၸႂ် မိူၼ်ၼင်ႇပီႈတႄႉ ၼမ်ႉမေႃႇၵေႃႈလွတ်ႈ မူၺ်ၵူၺ်ၵေႃႈလွတ်ႈ ႁူၼူၵေႃႈလွတ်ႈ ၸွၵ်းမွင်းၵေႃႈလွတ်ႈၸႃႇ ၼႃႈၵေႃႈလွတ်ႈ ၸမ်ႈၶမ်းလွတ်ႈ ၸဵင်ႇမဵင်ႇလွတ်ႈ ၵွၼ်းတီႈၼွၼ်းလွတ်ႈ ၸဝ်ႈၶဝ်ႈလွတ်ႈယွင် ၵွင်လွတ်ႈႁႆႈ ၵႆႇလွတ်ႈတိၵ်း ႁိပ်ႇလွတ်ႈ မၢၵ်ႇမူႉ ၸူးႁၵ်း ၶမ်းတႅင်ႇ ဝၢင်းၵိၼ်ဢဝ်ၵေႃႈလွတ်ႈ ၶျွတ်ႈဢဝ်ၵေႃႈၵၢင်ႉၼႃႇ။ ၼႆႉယူႇၶႃႈ ၵႂၢမ်းပိူၼ်ႈပေႃးဝႃႈ တေႃႈၼင်ႇမႆႉတူၼ်ႈလဵၵ်ႉ တင်းသၢင်ႈမီးငဝ်းၶႃႈ။ ႁၢင်ႈလီႁၢင်ႈလဝ်း တၢင်ႇပီႈဢဝ်ၶဝ်ဝႃႈ မီးသူႈ တေႃႈမၢၵ်ႇမူႉ တင်းသၢင်ႈမီးႁိမ် လၢတ်ႈၵႂၢမ်းၼိုင်ႈၶေႃႈၼိုင်ႈၵမ်းၼႆႉ ထိမ်ႇသၼ်ၼွင်ႉၵူၺ်းၶႃႈ။ ၼၢင်း ဢၼ်ၼၢင်းဝႃႈ ပီႈၼႆႉႁၢင်ႈလီ ဢၼ်ဝႃႈၼၼ်ႉ ပီႈၼႆႉႁၢင်ႈလီ ႁၢင်ႈလီမၢၵ်ႇၶီႈၵႃၵေႃႈ ထၢမ်ႁႃဢမ်ႇမီးၼႃႇ။ ႁၢင်ႈမိူၼ်ၸိူင်ႉၼင်ႇသူသမ်ႉ ႁၢင်ႈပေႃးတၼ်းၼူၵ်ႉယုင်းၶမ်းတေၵႃႈ ယၵ်ႉတူၺ်းတၢင်းၼႃႈ ပေႃးဢၼ်ၼူၵ်ႉႁၢင်ႈသႃႇတေမိၼ် မိူၼ်ၸိူင်ႉႁဝ်းသမ်ႉ ယၵ်ႉတူၺ်းတၢင်းလင် ပေႃးဢၼ်ယုမ်ႉၽၵ်းႁႃႈ ယၵ်ႉတူၺ်းတၢင်းၼႃႈ ပေႃးဢၼ်ယုမ်ႉၶူမ်ၶႅမ်ႉၼႃႇ ၼၢင်းၵေႃႈ။ ၸိူင်ႉႁဝ်းတေလၢတ်ႈၽိတ်းၵေႃႈ တိုၵ်ႉထုၵ်ႇၵူၺ်းၶႃႈယဝ်ႉၼႆႉ ယႃႇပေလၢတ်ႈၽိတ်းၶႃႈၼႆႉ။ ၸိူင်ႉသူတႄႉ ႁၢင်ႈလီမႃးလၢင်းၶမ်းတမ်းၵႂႃႇလႄႈၵေႃႈ ၵူၼ်းၶွၼ်ႇၼႆႉ ပိူၼ်ႈပေႃးဝႃႈၼႆႉ ၼႃႈမႄႈသတၢင်းသမ်ႉ ပေႃးႁူင်လူင်ဝႆႉၼႆႉ ၼႂ်းမိူင်းတႆးပတ်းပိုၼ်ႉၼႆႉ သၢမ်ၵေႃႉၵေႃႈ ထၢမ်ႁႃသူၼႆႉ သီႇၵေႃႉၵေႃႈ ထၢမ်ႁႃသူ ၵူၼ်းၸိုဝ်ႈသဵင်ယႂ်ႇ ႁၢင်ႈလီတႃႁၢင်ႈငၢမ်း ၸိူင်ႉၼႆလႄႈဝႃႈ လွင်ႈဢၼ်ဝႃႈၼႃႈ လွတ်ႈၸမ်ႈၶမ်း လွတ်ႈၸိင်ႇၼိုင်ႈ လွတ်ႈၵွၼ်ႇၼွၼ်း လွတ်ႈလုၵ်ႈ လွတ်ႈၵႃႈႁၵ်ႉၵေႃႈ ၸုပ်ႇၼႆႉတႄႉ ၵုမ်ႇၼွင်ႉယိင်းၵေႃႈ မိူၼ်ၼင်ႇပီႈလၢတ်ႈလၢႆလၢႆၵူၺ်း ၼွင်ႉယိင်းတႄႉ ယုမ်ႇလႆႈၶႃႈ ပၢၼ်ၶဝ်ၼႆႉ တီႈၵေႃႈ ၵူၼ်းႁၢင်ႈလီတႃႁၢင်ႈငၢမ်း ၸိူင်ႉသူၼႆႉတႄႉ မၼ်းတေမီးယူႇၵူၺ်းၼႃႇ။ လၢတ်ႈတႅၼ်းၵေႃႈ ၸူမ်း လၢတ်ႈလူမ်းၵေႃႈ ယုမ်ႇၵူၺ်းၶႃႈ။ ၼၼ်ႉ ပေႃးဝႃႈ ဢမ်ႇယုမ်ႇပီႈၼႆၵေႃႈ လွင်ႈဢၼ်ၵၢင်ၸႂ်ဝၢၼ်ႇ ၼႂ်းတွင်ႉႁွင်ႈၸႂ် ဢၼ်ပီႈမီးၼၼ်ႉ ပီႈတေလၢတ်ႈၼႄၼွင်ႉၼႆ ၵွႆးထွမ်ႇၼႄၼႃႇ။ သင်ဝႃႈ ထွမ်ႇမတႃႉ ထွမ်ႇမတႃႉ ၸၢမ်မၶမ်းလမ်ႉသုင်ယိုၼ်းယၢဝ်း ၶၢဝ်းတႃႁဝ်းတူၺ်း ႁွမ်ႁူၺ်း တေလူင်းမႃးၵူၺ်း ၵႃႈၸၢင်ႈပႆယိုၼ်ႈဢဝ် ၵူၺ်းၵႃႈၸၢႆးပီႈ ပႆၸၢင်ႈယိုၼ်ႈဢဝ်လူင်။ ယွင်ႈတၼ်တၼ်ၶႃႈၼႃႈ။ ပေႃးယွင်ႈႁၼ်ပဵင်းၽႃႉၼႆ ပေႃးၶျႃႉၼႆ ၵူဝ်တူၵ်းသႂ်ႇၵွင်ၶီႈၵႂၢႆးႁႅင်ႈၶႃႈ။ ဝႆႉၸႂ်ၸၢႆးသၢင်ႇဢႃႇပီႇ ဢဝ်မႆႉယၢဝ်းမႅၼ်ႈပႅၼ်ႈ ဝၼ်းၼႆႉၵေႃႈ မၼ်းတေႁိုဝ်သမ်ႉတူၵ်း တီႈၼႂ်းဢူင်ႈမိုဝ်းသၢင်ႇၸၢႆးပီႇၶိူဝ်းသုင် ၶီႈဝႃႈလီၼွင်ႉယိင်း ပီႈပေႃးလႆႈပဵၼ်လုၵ်ႈမေးပိူၼ်ႈၼွၼ်း လႄႈၵွမ်ႇႁွမ်ၶႆႈယူႇတီႈႁွမ်မႃးၶႆႈ။ ပီႈၶႃႈ ၼွင်ႉယိင်းတႄႉ ပဵၼ်သူၺ်ႇပီႈၸႅတ်ႈၸႅတ်ႈ သေႃးသီႇပႆတိူဝ်ႉ ၽိူဝ်ႇပႆႇဝၢၼ်ၶႃႈပီႈ။ တူၺ်းလူ ယုၵ်ႉပုင်ႇလုင်းၵေႃႈ ပျေႃႇႁၢၼ်ၽၢင် တၼ်းယိင်းၵေႃႈၼႆႉယဝ်ႉပီႈ။ ယၢမ်းမႃးတီႈလဵဝ်ၼႆႉ ႁိုဝ်ဝႃႈပႆႇလႆႈမီး ၸူးပွင်ႁူမ်ႈမိူဝ်းၼူမ်ယီႈ ႁူမ်ႈပူႇႁူမ်ႈမီးၼႆႉ တေလႆႈယုမ်ႇၶေႃႈၵႂၢမ်းမႃး ၼုမ်ႇၼၢင်းၼွင်ႉသၢဝ်ႁႆႈ။ ၼုမ်ႇသၢဝ်ပီႈၼႆႉ ၼွင်ႉယိင်းတႄႉ ဢမ်ႇမီးတႄႉၼႆႉ ဢမ်ႇမီးၵေႃႉမုၼ်ၵေႃႉမွင်း ဢမ်ႇမီးၵေႃႉဢွၼ်ၼွင်ႉယိင်း သူးတွင်းၶိုၼ်ႈလွင်ႈမွၵ်ႇ ၼိူဝ်ၵၢၼ်ၼိူဝ်ၵျွင်း တႃႇတေၼႃႈႁိူၼ်းၼႃႈယဵမ်ႈ မီးၽႂ်ၶႃႈ။ ၼၢင်းၼွင်ႉတေသမ်ႉၵျေႃႇ ပီႈႁဝ်းလႆႈတူၵ်းငႃးလၢႆး မေႃမၼ်း 508 ၽွမ်ႉၸၢင်ႈၸွမ်းႁေၸွမ်းမႃး ၵႅတ်ႇပၼ်ၵေႃႉၸၢႆးၶုၼ် ၽွမ်ႉၸၢင်ႈၸွမ်းႁေၸွမ်း ၵႅတ်ႇပၼ်ၵေႃႉၸၢႆးၶုၼ် ၼႃႈသူၼႃႈၼေႃႈ။ သင်ဝႃႈ ၸၢမ်ၶမၼ်းၼွင်ႉယိင်းပီႈဢိူဝ်ႈ ဢမဵဝ်းၼႆႉ တီႈၼႂ်းသိၼ်သီႇလႃႇႁႃႈသဵၼ်ႈ ပႃႇၼႃႇတိပၢတ်ႈ သတ်းဢဝ်တူဝ်ၸႂ်ပိူၼ်ႈတၢႆ မၢႆလၵ်ႉၶူးၶွင် ပွၵ်ႈၵုတ်ႉပွင်ၼွၼ်းလၵ်းၶၢင်ႈ ၽၢမ်းပႅတ်ႈလႅၼ် မၢပ်ႇတပ်ႉလဝ်ႈမဝ်းယႃႈ တပ်ႉမဝ်းလဝ်ႈယႃႈ ၸၢႆးပီႇတိ ၽႃႇဝၢင်းဢပွႆႇ ႁိုဝ်သမ်ႉႁဵတ်းသင် ႁိုဝ်သမ်ႉႁဵတ်းသင်ၼႃႇ။ ပေႃးၼၼ် ႁႂ်ႈၼွင်ႉယိင်းလႆႈယုမ်ႇတီႈတေႃႇသူၼႆၵမ်းၶႃႈၼႃႈ။ ဢၼ်ၼႃႈပီႈၵူဝ်ၼႆႉ ဢၼ်ၼႃႈပီႈၵူဝ်ၼႆႉ လဝ်ႈၼွင်ႉဢိူဝ်ႈပီႈ ၵူဝ်လႆႈၽိတ်းၼႃႈတူၼ်ႁိူၼ်းၼႃႈတူၼ်ယေး လုၵ်ႈမေးပိူၼ်ႈသေယဝ်ႉ ပႃးတီႈၼႂ်းသိၼ်သီႇလႃႇႁႃႈသဵၼ်ႈ တႆႇသဵၼ်ႈပႃႈၼႃႈမွၵ်ႇ ဢိူဝ်ႈ ပီႈႁဝ်းလၢတ်ႈထုၵ်ႇဢွၵ်ႇပၼ်ၼႃႈပႃး။ မီးၶႃႈ မီးၼႆႉ ၼွင်ႉယိင်းၼႆႉ တႃႇဝႃႈတေပၼ်ပီႈလႆႈၽိတ်းၵၢမ်ႇ လႆႈသုမ်းၵၢမ်ႇ လႆႈမွၵ်ႇတူၼ်ႁိူၼ်းတူၼ်ယေး ၼွင်ႉယိင်းၶဝ် လႆႈၵိၼ်ဢဝ်ၵေႃႈ လွတ်ႈၽဝ်ႇ ပီႈၼွင်ႉယိင်းၶႃႈ။ ႁဵတ်းထၢင်ႇဢႃႇမၢင်ၽဝ်ႇမဝ်ႇၼၼ်ႉ တွၼ်ႈၼၼ်ႉ ၼွင်ႉဢွၼ်ႇပီႈႁဝ်းၼႆႉ မႃးလၢတ်ႈၵႂၢမ်းယဝ်ႉၵႂၢမ်းယွၵ်ႇ မွၵ်ႇၼႆႉၵေႃႈပဵၼ် ပီႈၶဝ်ပဵၼ်ႁၵ်ႉထုၵ်ႇလီၵၼ် မိူဝ်ႈၵွၼ်ႇၵွၼ်ႇ ဢွၼ်ႇသႅင်ၼွင်ႉဢိူဝ်ႈ ပီႈၶီႈဢႃႇထၢင်ႇ သႅင်ၼွင်ႉမႃးလၢတ်ႈၵႂၢမ်းမႃး လိင်ႇပီႈၶမ်းဝၼ်းၼႃႇၵႃႈ။ လႅၼ်ၵူၼ်းတႄႉ ၼွင်ႉယိင်းမႆႈပႃး လႅၼ်ဝႆႉႁႆႈလႅၼ်ၼႃးၵူၺ်း ၼွင်ႉယိင်းၵေႃႈဝႆႉၵွၼ်ႇၶႃႈ။ ပေႃးဝႃႈမိူၼ်ၸႃႉၵႃႈဝႃႈၸူးတႄႉဢေႃႈ ႁဝ်းပေႃးလႆႈပဵၼ်ၶိတ်ႇဢူဝ်းၸူးလင် ႁၵ်ႉၼၢင်းၼွင်ႉမၢၼ်ႇၼႃႇယႃႇ ဢဝ်ၼႂ်းမိူဝ်ႈၵႂႃႇ ၸိုင်ႁဝ်းပေႃးလႆႈသုတ်းၼႃႇ သူသုတ်းၼႃႇပၢၼ် ၶိုၼ်းလၢတ်ႈတႄႉမႅင်ႇပၼ်ပီႈႁဝ်း ဢိတ်းဢွၼ်ႇဢွတ်းၼႃႇလူး ပေႃးၼၼ်ၼႃႇၵေႃႈ ၼႃႇ သင်ၸိူဝ်ႉဝႃႈ မီးၸဝ်ႈမီးၸွမ် ဢမ်ႇမီးၵေႃႉယူႇႁူမ်ႈၵိၼ် ပေႃးဢူဝ်ႈတႄႉတႄႉ ပေႃးၼၼ်ၸိုင် ၶိုၼ်းလၢတ်ႈမႅင်ႇပီႈဢိတ်းၼိုင်ႈလႄႈၼႃႇ။ ၼႆႉၼွင်ႉယိင်းတႄႉ ၵိၼ်ဢဝ်ၵေႃႈလွတ်ႈၶႃႈ ပီႈၼႆႉ ပေႃးဝႃႈ ၸၢတ်ႈဢၼ်လႄႇပၢၼ်ၼႆႉ သူၵႃႈၼွင်ႉယိင်းၶဝ်ၼႆႉ ပဵၼ်ၸၢတ်ႈၵူၼ်းဢၼ်ဝႃႈ ၼိုင်ႈၸၢတ်ႈဢၼ်လႄႇပၢၼ်ၼႆႉၼႆႉ ယႃႇတေဝႃႈ သူၼွင်ႉယိင်းပဵၼ်ႁိူၼ်းပဵၼ်ယေး ပဵၼ်လုၵ်ႈပဵၼ်မေးၶႃႈလႃႈ ပီႈၼႆႉ သူၵႂႃႇၵၢတ်ႇၵႂႃႇပွႆး သူၵိၼ်ၶဝ်ႈသဵၼ်ႈၶဝ်ႈသွႆး ဢၼ်ၵူႈမူႇတင်းပႆႇမီးၽႂ်ၶႃႈ ပီႈၼႆႉ မိူဝ်ႈၼႆႉဝၼ်းၼႆႉ လႆႈဝႃႈၼွင်ႉယိင်းၶဝ် ၵၢမ်ႇသုၼ်ႇမုၼ်လီလႄႈ လႆႈမႃးႁူပ်ႉမႃးၺႃးပီႈဢဝ်ၶဝ် ၼႂ်းသပၢင်ႇပၢင်ပွႆး ပွႆးၵူၼ်းၵိုၼ်း ပွႆးပီၵူၼ်းၵိုၼ်းၼႆႉ ဢဝ်ၵျွင်းဝႃႈ ပႃႇရမီႇၼွင်ႉယိင်းၶဝ်လႄႈ တင်းပီၼႆႉ ထုၵ်ႇလႆႈသူးတွင်း လွင်ႈမွၵ်ႇၼွၵ်ႈသပ်းတုမ်ႉယႃႉၵၼ်မႃး လၢႆၸၢတ်ႈလၢႆပၢၼ်လႄႈ လႆႈမႃးႁူပ်ႉမႃးၺႃးပီႈဢဝ်ၶဝ် ဝၼ်းမိူဝ်ႈၼႆႉ ပီႈၵေႃႈထၢမ်ၼွင်ႉမႃး ၵမ်းၼႆႉ ၼွင်ႉယိင်းတေတုမ်ႉတွပ်ႇ လွင်ႈၶေႃႈသပ်းသၢႆၵႂၢမ်းပီႈ လွင်ႈဝႃႈ ပီႈၵူဝ်လႆႈၽိတ်းၼႂ်းၵႃႇမေႇသု ၵူဝ်လႆႈလူႉၵႃႇမေႇမွၵ်ႇ ၼႂ်းသိၼ်ႁႃႈသဵၼ်ႈၼႆႉ ၼႆတႄႉ ဢမ်ႇပၼ်ႁႂ်ႈပဵၼ်ၶႃႈ။ ၸဝ်ႈၼၢင်းဢိူၺ်း လႆႈငိၼ်းၶေႃႈသပ်းသၢႆၵႂၢမ်းၼွင်ႉၸိူင်ႉၼႆသေ သမ်ႉမႃးတုမ်ႉတိူဝ်ႉႁူဝ်ၸႂ်ပီႈ ၼႆၵေႃႈ ပီႈၶႂ်ႈငိၼ်းၶေႃႈသပ်းလႅင်းၼွင်ႉၼႆ လၢတ်ႈပၼ်ပီႈၼိုင်ႈလႄႈ။ ၵႂႃႇထၢမ်လႆႈၶႃႈ။ ၼႆႉၼႆႉ ၼႆႉၵေႃႈ မိူဝ်ႈၵႆႈပီႈထၢမ်ႁဝ်းမႃး ၼႆႉၼႆႉ မိူဝ်ႈၵႆႈပီႈထၢမ်ႁဝ်းမႃး ပေႃးတေၽၢင်မႃး သူဢဝ်ၼွင်ႉပီႈပဵၼ်သေလင်ၶႃႈၼေႃႈ ပေႃးတေသူမႃးၼွင်ႉမႃး ပေႃးတေပဵၼ်ၼႃႈႁိူၼ်း ပႆႇမီးလုၵ်ႈၸၢႆးၽႂ်ၼေႃႈ။ တႄႉႁႃႉ။ ၼႆႉလႄႈ ၼၢင်းၼႆႉ တဵမ်မိူဝ်ႈၼၢင်းသူၵေႃႈ လဵၵ်ႉပႆႇယႂ်ႇ တဵမ်မိူဝ်ႈၼၢင်းၵေႃႈ တိုၵ်ႉမႂ်ႇပႆႇၵဝ်ႇ တေႃႇႁိုင်ႁွတ်ႈယၢမ်းမႃးၼႆႉ ဢေႃႈ ၼွင်ႉယိင်းၼႆႉ ပႆႇၵေႃႈမီးၵေႃႉလဵဝ်ၼိုင်ႈၵူၺ်း ၼွင်ႉယိင်းၶဝ်ပႆႇၵေႃႈ ႁၢမ်းလွတ်ႈ ဢၼ်ပိူၼ်ႈတွႆႇလႄႈ ပဵၼ်ၵေႃႈပဵၼ်တွႆႇ ပီႈပဵၼ်တွႆႇ လွတ်ႈလွတ်ႈ ပီႈတေႁႃၼႃႇ။ ပီႈမၼ်းၼႆႉ တီႈၼႂ်းသပၢင်ႇပၢင်ႇပျေႃႇ ဝႆႉၵႂႃႇသၽၢင်ႇသဝ်း ၶိုၼ်းဝႆႉတၢၼ်ႇၼႆႉ ပီႈႁဝ်းႁၵ်ႉသူၵေႃႈ သမ်ႉလႆႈပဵၼ်ႁၵ်ႉပႅင်းလႅင်ႁဝ်းၵေႃႈလႅဝ်ၵူၺ်း။ ဢူၺ်း လွင်ႈပီႈထၢမ်ၼွင်ႉမႃး လွင်ႈဢၼ်ဝႃႈ ၶႄႇဝလႃႇ ၼွင်ႉပဵၼ်မႃးယႃႉလုၵ်ႈမေးပိူၼ်ႈၼေႃႈ လွင်ႈထိင်းဢႃႇၵျႃႇၼႃႇ မိူၼ်ၸိူင်ႉႁဝ်းတႄႉၼေႃႈ ပီႈဢဝ် ၽူႈလႂ်မီးၵေႃႉၶႅၼ်ႇၵေႃႉသီ ၵေႃႈတေလႆႈမႃးႁဵတ်းသေၵႃႈလႃႈၼႃႇ ယႃႇပႃးပွႆႇတႂ်ႈပွႆႇၼိူဝ် မိူၼ်ၸိူင်ႉႁဝ်းၼႆႉ ႁိုဝ်လႆႈမီးၵေႃႉၶႅၼ်ႇၵေႃႉသီ ၵေႃႈမႃးႁဵတ်းသေၵႃႈလႃႈၼႃႇ ယႃႇပႃးပွႆႇတႂ်ႈပွႆႇၼိူဝ်ၼႆပီႈ ၼႆပီႈၼေႃႈ။ ၼႂ်းလွင်ႈဝၼ်းၼၢင်းၼၢင်းႁဝ်း တေသၢၼ်ဢၼ်လဵပ်ႈမႃးၼႆႉ တႃႇ ၸႂ်ပီႈၼၼ်ႉ ၵေႃႈၶႂ်ႈႁူႉၸႂ်ပီႈၼၼ်ႉ ၵေႃႈထၢမ်လႆႈၸႂ်ၼွင်ႉတၢင်းလႄႈ။ ၶႂ်ႈမၼ်းၼင်ႇသိုပ်ႇၼင်ႇပႃးၼႆၸဝ်ႈ။ ၵႃႈလႄႈ မၼ်းၼင်ႇၼင်ႇဢဝ်တီႈ သူၶၢတ်ႇတၵ်ႉၵႃႈ သူတေႁၵ်ႉတေႃႇသူဢသၢၵ်ႈ ႁဝ်းပႆႇမီးလုၵ်ႈၸၢႆးၽႃႇ ပေႃးသူႁၵ်ႉႁဝ်းတေဢၢၼ်းႁၢင်ႈသူ ပီႈႁဝ်းၵေႃႈလဵဝ်ၼိုင်ႈသူၼွင်ႉ ႁဝ်းတေပဵၼ်ႁိူၼ်းၼႃႈပီႈပဵၼ်ႁိူၼ်း။ မိူဝ်ႈလဵဝ်ၼၢင်းႁဝ်းတေၶွႆႈပိူၼ်ႈမီးသေသူလီသႅပ်ႇသႃႇ တေလႄႈပိူၼ်ႈမီးမဵတ်ႉတႃႇမႃႇၶႅင်ႇ ပဵင်းလႅင်သၼ်ႇတေႃႇၼႃႈ ဢေႃႈ သၼ်ႇဢုၼ်ႇၽႃႇၼေႃႈ လုၵ်ႈႁၵ်ႉမႄႈ တိုၵ်ႉမီးၵေႃႉလဵဝ်ၼိုင်ႈသဝ်းယူႇပလႃႇငဝ်း သုင်သိူဝ်း။ ဢေႃႈ ၼႆႉပေႃးဝႃႈသူႁၵ်ႉႁဝ်းၵေႃႈၼေႃႈ မၵ်ႉသူမၵ်ႉႁဝ်းလႆႈလီလႆႈပဵၼ်ၼႃႈႁိူၼ်းၼႃႈယေး ပီႈဢိူၺ်းၸဝ်ႈ လီလႆႈပဵၼ်ၼႃႈႁိူၼ်းၼႃႈယေး ၼႆႉၸႂ်ဢမ်ႇၶွႆႈႁႃၼေႃႈ ပိူၼ်ႈပဵၼ်ပေႃႈလဵင်ႉမႄႈလဵင်ႉသထေး ပိူၼ်ႈမီးလုၵ်ႈသၢင်ႈလုၵ်ႈလၢၼ် ၼႆႉၽွင်မိူဝ်ႈလဵဝ်ၼႆႉ သူလႄႈႁဝ်းတေလူလႄႈ မိူဝ်ႈတင်ႈမိူဝ်ႈတႄႇ ဢလႃးပၢၼ်မၵ်ႉသူမၵ်ႉႁဝ်း တိုၵ်ႉႁဵၼ်းမဝ်ၵႄႇသၢဝ်ၵႄႇ လႄႈမိူင်းတႂ်ႈမိူင်းၼိူဝ်ယူႇၼႆႉ ယူႇၼႆႉၼေႃႈ။ ၸႂ်ႈၶႃႈလႄႈ ပီႈၼႆႉ ပဵၼ်ၵူႈပဵၼ်ၵူႈ ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေးၵၼ်ထၢၼ်ႇလႆႈၼႆႉ ၼွင်ႉယႅၵ်ႈတူၺ်းလႆႈ ပိူၼ်ႈဢၢပ်ႇပျေႃႇဢၢပ်ႇမူၼ်ႈလႆႈၶၢဝ်ႇပီႈ တူၺ်းၶႃႈလူး ပိူၼ်ႈႁၵ်ႉၵၼ်ႁွမ်ၵၼ် ပဵၼ်ၽူဝ်ပဵၼ်မေး ပိူၼ်ႈမီးႁိူၼ်းလၢႆဝႃး ပိူၼ်ႈမီးၵႃးလၢႆလမ်း ပိူၼ်ႈမီးၶမ်းလၢႆၸၢပ်ႈ ပီႈဢိူၺ်းၼႆၼေႃႈ။ ၵွပ်ႈပိူဝ်ႈဝႃႈ သႄႉသႃႇပၢၼ်ဢွၼ်ၵူႈသူၵၢင်ယၢၼ်ပိူၼ်ႈ ထၢင်ႇပဵၼ်ၽူဝ်ပဵၼ်မေးမႃးလႄႈၼႆ ၼွင်ႉယိင်းလႆႈၶွႆပိူၼ်ႈမီးၼႃႈႁိူၼ်းတႃယေးတႄႉၶႃႈ။ ၵူၺ်းၵႃႈ ၼွင်ႉၶွႆပိူၼ်ႈလၢႆလၢႆၵူၺ်း ယူႇၼွင်ႉသမ်ႉမႃးလႃႈလီလၢတ်ႈၵိုမ်းပီႈ ႁဵတ်းမိူၼ်ၼင်ႇ ၵိုမ်းတွၵ်ႇသၢတ်ႇ ၵိုမ်းၽၢတ်ႇယၢၼ် ၵိုမ်းမၢၵ်ႇၽႃႈ ၵိုမ်းဝႃႈပိုၼ်းဝႃႈတႅတ်ႈ ၵိုမ်းမၢၵ်ႇသၢင်းပေႃး ၵိုမ်းဢမ်ႇပေႃးၵေႃႈ ၵိုမ်းၽႅင်လႄႈ ၸၢမ်ၶမ်းၼႆ။ ၼွင်ႉယိင်းတႄႉ မႃးၸိူင်ႉၼၼ်ၶႃႈ ပီႈၼႆႉ ၵႂၢမ်းပိူၼ်ႈၵေႃႈဝႃႈၼႃႇၼႆ ၵိုမ်းမၢၵ်ႇၸွၵ်းပေႃးၵေႃႈ ၵေႃႈႁၼ်သႂ်ႇ ၼႆၼႃႇ။ ၼွင်ႉယိင်းတႄႉ မိူၼ်ၼင်ႇၵိုမ်းမၢၵ်ႇၽႃႈ ပေႃးဝႃႈၵေႃႈၸႂ်ၸွမ်း ၵိုမ်းမၢၵ်ႇၸွၵ်းပေႃးၵေႃႈ ၵေႃႈႁၼ်သႂ်ႇ ပေႃးလႆႈၵေႃႈဢဝ်တႄႉ ပေႃးပေႉၸႂ်ၵေႃႈႁၵ်းၼၼ်ႉၶႃႈၼႃႇ။ ၼႆ ၼွင်ႉယိင်းတႄႉ ၵိူတ်ႇပဵၼ်ၵူၼ်းမႃးၸၢတ်ႈဢၼ်လႄႈ ပၢၼ်ၼႆႉ ၼွင်ႉယိင်းတူၵ်းၸႂ်တူၵ်းၶေႃး ပိူၼ်ႈဢၼ်ၽႃႉသပ်းလင်ၶဝ် မိူဝ်ႈၼႆႉၼႆ လႆႈမႃးႁူပ်ႉမႃးၺႃး ပီႈဢွၵ်ႇၶဝ် လၢတ်ႈၵႂၢမ်းတေႃႇၼွင်ႉယိင်းၸိူင်ႉၼႆ ၼွင်ႉယိင်းတေလႆႈဝူၼ်ႉၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈ။ ၼႆ လိူဝ်သေပီႈဢွၵ်ႇၶဝ် ပဵၼ်ၵူၼ်းႁၢင်ႈလီတႃႁၢင်ႈငၢမ်း သူပ်းၵႂၢမ်းသမ်ႇသၢင်ႇ သူပ်းသၢင်ႇႁၢင်ႈၸွမ်း ဢွၼ်ႇၸိူင်ႉၼႆၼႆ ၼွင်ႉယိင်းၶဝ် သမ်ႉပေႃးလီဢၢႆၶႃႈ။ လိူဝ်သေၼွင်ႉယိင်းၶဝ် လုၵ်ႉဝၢၼ်ႈၼွၵ်ႈၼႃးပၢင်မႃးၶႃႈၼႆ။ ယႃႇပေယွင်ႈတၢၼ်ႇၼၼ်ႉလႄႈ ၸၢမ်ၶမ်းဢိူၺ်း။ ပေႃးလွင်ႈတၢင်းႁၢင်ႈၽၢင်ဝၢင်းၼၼ်ႉတႄႉ ပိူၼ်ႈဢမ်ႇၶႄႉဢဝ်လွင်ႈတၢင်းၼႅင်ႇ ပႅင်ႇဢဝ်လွင်ႈတၢင်းမေႃ ပေႃးတေၶႄႉၵၼ် လွင်ႈတၢင်းႁၵ်ႉတၢင်းပႅင်း လွင်ႈတၢင်းႁၢင်ႈလီၽၢင်လီတႄႉ ပေႃးတေၶႄႉၵၼ်လွင်ႈႁၢင်ႈၽၢင်တႄႉ ပီႈတေသုမ်းၼွင်ႉ၊ ပေႃးတေၶႄႉၵၼ်လွင်ႈတၢင်းႁၵ်ႉတၢင်းပႅင်းတႄႉ ဝႆႉၸႂ်ဝႃႈ ၸၢင်ႈတူၺ်းၼႂ်းယႃႇၸူႇၼႆၵေႃႈ ပီႈဢမ်ႇပၼ်လိၼ်ႉမၼ်းၵၢၼ်ႉတၢင်းသူၼႃႇ။ ပေႃးတေဢဝ်ႁၢင်ႈၽၢင်ဝႃႈတႄႉ သူတႄႉ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း၊ လွင်ႈတၢင်းႁၢင်ႈလီၽၢင်လီၼႆတႄႉ မိူၼ်ၼင်ႇၸၢမ်ၶမ်းၶဝ်ၼႆႉ ယုမ်ႉတေႃႇၼမ်ႉပေႃးသႂ် ယုမ်ႉတေႃႇၸႂ်ပေႃးၵီႈ ယုမ်ႉတေႃႇထၢၼ်ႇမီႈပေႃးၶၢဝ် ယုမ်ႉတေႃႇလၢဝ်ပေႃးၶွၼ်ႇ ယုမ်ႉတေႃႇၸိူၵ်ႈၶွတ်ႇပေႃးလိပ်း ယုမ်ႉတေႃႇမိတ်ႈမွင်းၶႅဝ်ႈပေႃးဝူင်ႈဢွၵ်ႇမၢၵ်ႈ ဢမ်ႇၸႂ်ႈၼႆၼႃႇ။ တေလႆႈတၼ်းၼၼ်ႉၶႃႈယဝ်ႉၼႆ လၢတ်ႈၵႂၢမ်းမႃးၶေႃႈၼႆႉ တေလၢတ်ႈၵႂၢမ်းၼိုင်ႈၶေႃႈၼိုင်ႈၵမ်း ပေႃးတၼ်းၶမ်းႁဵင်ၵျၢပ်ႈယဝ်ႉၼႆ မၼ်းၵိုင်ႇဢၢပ်ႈတၼ်းၼၼ်ႉၼင်ႇၵဝ်ႇၶႃႈၼႆ။ ၼွင်ႉယိင်းၶဝ်တႄႉ လိူဝ်သေဝႃႈ ႁၢင်ႈသႃႇၽဝၸၢတ်ႈဢွၼ်ႇလႄႈပၢၼ်ၼႆႉၼႆ ပီႈဢိူၺ်းၼႆ မိူၼ်ၼင်ႇသင်မၼ်းၶီႈၸိုင်ႈဢွၼ်ႇၵေႃႈ ၸွၼ်ႈလႄႈသင်ၼင်ႇၵူၺ်းၼႆ ၶီႈၶၢင်ႈၼႆၵေႃႈ ၸွၼ်ႈလႄႈသင်ပႆၵူၺ်းၼႆ ၼွင်ႉယိင်းၶဝ်တႄႉ သင်မိူၼ်ၼင်ႇၶႅပ်းၶႆႇၵေႃႈ ပိူၼ်ႈၸေႃးၼေႃႇၶႃႈၼႆ ဢမ်ႇပျေႃႇၸႂ်ၶႂ်ႈလၢတ်ႈတေႃႇ မိူၼ်ၸိူင်ႉႁဝ်းဝႃႈ မိူၼ်ၼင်ႇၼွင်ႉယိင်းၶဝ်တႄႉ ပဵၼ်ၶႃႈၶႃႈၶႃႈ ပီႈဢိူၺ်းၼႆ တေလၢတ်ႈၵႂႃႇလၢတ်ႈမႃးၵေႃႈ မၼ်းၵေႃႈပဵၼ်မဵဝ်းႁၢင်ႈသႃႇ တူဝ်ၼမ် မိူၼ်ၼင်ႇဢၢၵ်ႇထၢင်ႇၵၢၼ်းၶိုၼ်ႈၸွမ်းယုမ်ႇၶႃႈ လၢတ်ႈလၢႆလၢႆၵေႃႈ ၼွင်ႉယိင်းၵူဝ်သုမ်းပီႈၶႃႈ။ ၼႃႇ လွင်ႈတၢင်းဝႃႈၸိူင်ႉၼၼ်တႄႉ ပီႈၶႅၼ်းၵူဝ်လႆႈၸွၼ်ႁၼ်ၼွင်ႉလၢႆလၢႆၵူၺ်းယဝ်ႉ။ မိူဝ်ႈလဵဝ်ၼႆႉ လႆႈမႃးႁၼ်ၼႂ်းပွႆးၼႂ်းလၢမ်း လႆႈမီးၵႂၢမ်းဢွၼ်ႇလၢတ်ႈၶေႃႈၼိုင်ႈသွင်ၵမ်းႁေ ၵူဝ်ပီႈလႆႈၸွၼ်ႁၼ် မိူၼ်ၼင်ႇလိူၼ်ၵၢင်ႁၢဝ် လၢဝ်ၵၢင်ၽွင်း ၼမ်ႉၼွင်းၵၢင်ပီ ၶဝ်ႈလီၵၢင်ၵေႃ ၼေႃႇလီၵၢင်ၵူၺ်း ၸွၼ်ႁၼ်ၸွၼ်တူၺ်း ၸူဝ်ႈႁူမ်ႈမႆႉပႆႇၸိုၼ်း ႁူမ်ႈႁိူၼ်းပႆႇဝၢႆႇ သၢႆလႅတ်ႇပႆႇၶႅင် သၢႆသႅင်ပႆႇႁိူဝ်ႈ ၸူဝ်ႈမိုဝ်းၶမ်းၵူၼ်းႁၢင်ႈလီၶဝ် ပႆႇဢဝ်လုၵ်ႈၸၢႆးပိူၼ်ႈ မႃးယူႇႁူမ်ႈႁွမ်းၸွမ်းသူၼၼ်ႉၼႃႇ။ ၼွင်ႉယိင်းတီႈ လွင်ႈၵႂၢမ်းၶေႃႈၼႆႉတႄႉ ပီႈ လႆႈပီႈလွတ်ႈလၢတ်ႈၶႃႈယဝ်ႉၼႆ ပုၼ်ႈတႃႇၼွင်ႉယိင်းၶဝ်တႄႉ ဢမ်ႇမီးႁဵတ်းမဵဝ်းၶႃႈ။ ၸၢင်ႈၼႆ တႃႇဝႃႈတေလႆႈမီးလုၵ်ႈၸၢႆးပိူၼ်ႈမႃးၸူး ၼွင်ႉယိင်းၶဝ်တေပဵၼ်ႁိူၼ်းပဵၼ်ယေး ၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈၼွင်ႉ ဢၢႆႈပႆပဵၼ်ႁိူၼ်းပဵၼ်ယေးလႄႈ ပီႈလႆႈမႃးလၢတ်ႈတေႃႇဢၼ်ဝႃႈၼၼ်ႉ ၼွင်ႉယိင်းတႄႉၼႆႉ ၸၢတ်ႈဢွၼ်ႇလႄႈပၢၼ်ၼႆႉတႄႉ သင်ပဵၼ်ႁူႉၵေႃႈ ပဵၼ်ၼင်ႇႁူႉတွင်တၢင်းႁူႉႁွင်ႈပိူၼ်ႈတၢင်းၼွၵ်ႈ ႁူႉတွင်ၸိုင်ႁူႉဢိင်ပိူၼ်ႈတၢင်းၼႂ်းၼႆႉ လၢတ်ႈထၢမ်ယူႇယႂ်ႇယႂ်ႇၵေႃႈ ပီႈၽိတ်းသိၼ်ငႆႈၶႃႈ ပီႈ ၵႂၢမ်းၶေႃႈၼႆႉတႄႉ ၼွင်ႉယိင်းတႄႉ ပီႈလၢတ်ႈၵႂၢမ်း လၢတ်ႈမႃးၵႂၢမ်းၼိုင်ႈၶေႃႈၼိုင်ႈၵမ်းၼႆၵေႃႈ ၸႂ်ႈယူႇၼႆ ပီႈလၢတ်ႈၵႂၢမ်းပႃႇလိၼႆ ၼွင်ႉယိင်းၵေႃႈ သတိႁူပႃႇလႁႂ်ႈထွမ်ႇတူၺ်းယူႇၶႃႈၼႆ ယႃႇပေႁႂ်ႈလႆႈၽိတ်းၶႃႈလႄႈ ပီႈၼႆႉ ပေႃးႁၵ်ႉၼွင်ႉၵေႃႈ ၵေႃႈ ပီႈလူဝ်ႇဢဝ်ၼွင်ႉၼၼ်ႉၶႃႈၼႃႇၼႆ လွင်ႈဢၼ်တၢင်းႁိူၼ်းတၢင်းယေးၼႆ ပီႈၶဝ်မီးလုၵ်ႈမီးမေးၵေႃႈ ၼွင်ႉယိင်းဢဝ်လုၵ်ႈဢဝ်မေးပီႈၶႃႈလူး ဢမ်ႇၸႂ်ႈၶႃႈၼႆ ပီႈၼႆႉ ၼွင်ႉယိင်းမီးၽူဝ်ၵေႃႈ ပီႈတေဢမ်ႇဢဝ်ၽူဝ်ၼွင်ႉ ဢမ်ႇၸႂ်ႈၶႃႈၼႆ ပီႈတေ ပေႃးပီႈႁၵ်ႉၼွင်ႉၵေႃႈဢဝ်ၼွင်ႉ ၼွင်ႉႁၵ်ႉပီႈၵေႃႈၼွင်ႉဢဝ်ပီႈၼၼ်ႉၶႃႈၼႃႇၼႆ ဢမ်ႇၸႂ်ႈၶႃႈၼႆ ပီႈ။ တေလၢတ်ႈတႄႉ ပေႉၸႂ်ႁႃႉ ၸၢမ်ၶမ်းဢိူၺ်း။ ဢေႃႈ ပီႈၼႆႉတႄႉ။ ပေႉၸႂ်ၶႃႈဢေႃႈၼႆ။ ၶဵမ်ပႆၵေႃႈ မႆႈႁွမ်းပေႉၸႂ်ၸွမ်း ၸွင်ႇလၢတ်ႈၼႆၶႃႈၼႃႇၼႆ။ ၼွင်ႉယိင်းတႄႉ ပဵၼ်ႁိုဝ်ၵေႃႈ ပေႃးဝႃႈႁၵ်ႉတႄႉၵေႃႈ ပေႉၸႂ်ၶႃႈဢေႃႈၼႆ။ ပေႃးၶႃႈၸိုဝ်ႈဝႃႈႁၵ်ႉ ဢၼ်ဝႃႈၼႆႉ ၼွင်ႉယိင်းတႄႉၼႆ ဢဝ်တင်းမႃးႁူဝ်ၸႂ်ဝႃႈ ၼွင်ႉယိင်းၶဝ်ၼႆႉ ဢမ်ႇမီးတီႈတႅၵ်ႈလၢတ်ႈၶႃႈယဝ်ႉၼႆ။ ၽႃႇတူၺ်းလုၵ်ႈတႅင်ႇဢွၼ်ႇလုၵ်ႈၼၼ်ႉႁေ ထွင်ႇတူၺ်းၵၢင်ဝၼ်းဢွၼ်ႇမၢင်မၢင်ၼႆ တိုၵ်ႉတေဝႃႈႁၵ်ႉ ၵႃႈသၢတ်ႇၸမ်တႂ်ႈဝႃႈႁၵ်ႉၼႆ ၼွင်ႉယိင်းတႄႉ တၢၼ်ႇၼၼ်ႉၶႃႈ။ ၸႂ်ႈတႄႉၸႂ်ႈ ဢၼ်မဵဝ်းၼၢင်းယိင်းဢၼ်ဝႃႈၼၼ်ႉတႄႉ ပိူၼ်ႈပေႃးဝႃႈယူႇၼၼ်ႉၼေႃႈ။ ၼမ်ႉဢွၼ်ႇလိူၼ်ႈၼိူဝ်သၢႆး ၼမ်ႉလၢႆးလိူၼ်ႈၼိူဝ်ၼိၼ်း ပၢႆမူၼ်းၵႂၢမ်းၵူၼ်းလၢတ်ႈၸိူင်ႉႁိုဝ်ၵေႃႈ ပဵၼ်ၼႆၼႃႇၼႆ။ ၵူၺ်းၵႃႈ ပီႈၶႂ်ႈထၢမ်ၼွင်ႉမိူဝ်ႈလဵဝ်ၼႆႉ ပိူၼ်ႈဝႃႈ ၼမ်ႉသွင်ႁွင်ႈ ပွင်းသွင်လၢႆႇ ၵၢႆသွင်လိၼ်း ၼွင်ႉသမ်ႉတေၵိၼ်လိၼ်းသႅင်ႁႃႉ လိၼ်းၶမ်း ပီႈၶႂ်ႈဝႃႈၼႆၼႃႇ။ ဢေႃႈၶႃႈ ပီႈ ၼၼ်ႉတႄႉၼႆ ဢၼ်ပီႈဝႃႈ ၼမ်ႉသွင်လိၼ်း တူၵ်းတွင်သွင်လၢႆႇၼႆၼေႃႈ ပီႈၶႂ်ႈဝႃႈၼႆ ဝၢႆႇသုၵ်ႉၼႃႈတၢင်းၼိုင်ႈ တၢင်းၼိုင်ႈ သမ်ႉတေမွင်လိၼ်းသႅင်လိၼ်းၶမ်း တေၵိၼ်လမ်းလိၼ်းလႂ်ၼႆ ပီႈထၢမ်ၼွင်ႉယိင်းမႃးတႄႉ ၸႂ်ႈဢေႃႈၶႃႈပီႈ။ ၵူၺ်းၼႃႇ ၵၢင်ၸႂ်ပီႈ သမ်ႉၶႂ်ႈပဵၼ်ၸိူင်ႉႁိုဝ်ၼႆ ၼွင်ႉယိင်းၵေႃႈ ဢမ်ႇႁူႉႁၼ်ထိုင်ၶႃႈၼႆ ႁၼ်တူဝ်ဢမ်ႇႁၼ်ၸႂ်ၶႃႈပီႈဢိူၺ်းၼႆ။ ၼွင်ႉယိင်းတႄႉ လွင်ႈဢၼ်ပီႈထၢမ်မႃးၼႆႉ ၼွင်ႉယိင်းတႄႉ ၶဝ်ႈသၢၼ်လိူၵ်ႈၶႃႈ ပိူၵ်ႇယွႆႈၶႃႈပီႈ။ ၽၢၼ်ၽၢၼ်မီးမီးယမ်ယမ် ပီႈၼွင်ႉယိင်းဢမ်ႇၸဵတ်ႈၶႃႈၼႆ။ ၵူၺ်းဝၼ်းမိူဝ်ႈၼႆႉ ဢၼ်လွင်ႈဢၼ်ပီႈလၢတ်ႈမႃးၼႆႉ ၼွင်ႉယိင်းဢမ်ႇပွင်ႇၸႂ်ၶႃႈ။ ပဵၼ်ၵွပ်ႈသင်လႄႈ ၼွင်ႉဢမ်ႇပွင်ႇၸႂ်ၼႆ ဢမ်ႇၼၼ်ၵေႃႈ ပီႈဢဝ်ၶဝ်ၼႆႉ မီးဢၼ်ၵေႃႉလဵဝ် ၶွတ်ႇတၵ်ႉႁတ်းၶွတ်ႇမၼ်းလႄႈဝႃႈ ၼွင်ႉယိင်းၶဝ်ၼႆႉ တေလႆႈပဵၼ်ၼမ်ႉပၢတ်ႈႁင်းၶႃႈလႃႈ ပေႃးၼၼ်ၵေႃႈ။ ၼွင်ႉယိင်းဝႃႈ ဢမ်ႇပွင်ႇၸႂ် ဢၼ်ဝႃႈၼၼ်ႉ လိုၼ်းလၢႆးဝၢႆးမႃး တေပွင်ႇၸႂ်လွႆးလွႆးၵူၺ်းၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉ ၵၢင်ၸႂ်ၼွင်ႉၸၢမ်ၶမ်းသေ တင်းပီႈသွင်တပ်ႉ ၸွမ်းပဵၼ်ႁူၺ်ႈ ႁႂ်ႈလႆႈယူႇလူၺ်ႈၵိုၵ်းၵၼ်ၼႆ ပီႈတႄႉ ပႆႇလပ်းပေႃးၽၼ် ပႆႇႁၼ်ပေႃးတွင်း မုင်ႈမွင်းတႃႇတေ ႁႂ်ႈလႆႈမႃးႁူပ်ႉၺႃး ၼၢင်းၸၢမ်ၶမ်းၶဝ်ၼၼ်ႉ ယၢတ်ႇၼမ်ႉပေႃးဢမ်ႇႁူႉ တလၢႆၵျွင်း သူးတွင်းမွၵ်ႇပေႃးဢမ်ႇႁူႉသဵင်ႈ တလၢႆလွႆဢဝ်ၼႆ။ ၵူၺ်းၵႃႈ ဢၼ်ၼၢင်းၸၢမ်ၶမ်းၶဝ်သမ်ႉ ယၢတ်ႇၼမ်ႉသူးတွင်းသေ ႁႂ်ႈမႃးထူပ်းၺႃးႁဝ်း ဢၼ်ဝႃႈၼၼ်ႉတႄႉ ယူႇသူးတွင်း ယၢတ်ႇၼမ်ႉႁႂ်ႈၵၢင်ၵႆ ပႆတၢင်းႁႂ်ႈၵၢင်သဵၼ်ႈၼၼ်ႉဢေႃႈ။ ၸႂ်ႈၶႃႈပီႈၼႆႉ ပေႃးဝႃႈၼၼ်တႄႉ ပီႈလူဝ်ႇလႆႈၶၢမ်ႇၵတိၼိူဝ်ၼွင်ႉၶႃႈၼႆႉ။ ၼွင်ႉယိင်းတႄႉ လွင်ႈတႃႇဝႃႈတေယၢတ်ႇၼမ်ႉသူးတွင်း ၵျွင်းသမ်ႉပေႃးဝႆႉ ယၢတ်ႇၼမ်ႉၵၢင်ၵႆ ၵျွင်းသမ်ႉပေႃးၵိူင်ႇၼႆတႄႉ ဢမ်ႇၸႂ်ႈၶႃႈပီႈ။ ထၢင်ႇၽိတ်းႁူဝ်ၸႂ်ၼွင်ႉၶႃႈၼႆႉ။ ၼွင်ႉယိင်းတႄႉ ဝၼ်းမိူဝ်ႈၼႆႉ ၼွင်ႉယိင်းၶႂ်ႈထၢမ်ပီႈၶႃႈ ပီႈဢိူၺ်းၼႆ ႁိုဝ်လႄႈၼႆ ဢမဵဝ်းပဵၼ်ၵူၼ်းၸၢႆး ၵတိၵူၼ်းၸၢႆးၼိုင်ႈၵေႃႉ လၢတ်ႈၵႂၢမ်းၼႆ ပီႈဢိူၺ်းၼႆ ပိူၼ်ႈဝႃႈယူႇၼႃႇ။ ဢမဵဝ်းႁုင်းႁႆးၼႆႉ မၼ်းတူၵ်းၵိၼ်ၼမ်ႉၼႂ်းၽိူၼ်ၶႃႈ။ ၵၢပ်ႈပၢၼ်တေႃႈလဵဝ်ၼႆႉ ပီႈဢိူၺ်းၼႆ ၵူပ်းၵိၼ်လိူၼ်ၵေႃႈ ၵူၼ်းမိူင်းၼႆႉ ပႂ်ႉတူၺ်းမိူဝ်ႈမၼ်းၶၢႆးၶႃႈ ပီႈဢိူၺ်းၼႆ။ သင်ပဵၼ်ၽၢႆးၵိၼ်ၵူၼ်းၵေႃႈ ပႂ်ႉတူၺ်းမိူဝ်ႈမၼ်းဢိုၼ်ၶႃႈၼႆ။ ပီႈပဵၼ်ၵေႃႉၸၢႆးၶႃႈလူးၼႆ လၢတ်ႈၵႂၢမ်းပဵၼ်ၵႂၢမ်းၼႆ ယႃႇၶိုၼ်းၶိုၼ်ၶႃႈၼႃႈ ပီႈဢိူၺ်း။ လွင်ႈၸိူဝ်းၼၼ်ႉတႄႉ တမ်းၸႂ်လႃႈ ၸၢမ်ၶမ်းဢိူၺ်း။ ပီႈၼႆႉ ပေႃးလၢတ်ႈၵေႃႈဢမ်ႇလႅင် ၵႅင်ၵေႃႈဢမ်ႇၸေႃး ဢမ်ႇဢဝ်သူမ်တၢင်ႇတီႈမႃးသႂ်ႇလေႃးၼႆ လွင်ႈတႃႇတၢင်းႁၵ်ႉဢွၼ်ႇ ပီႈမီးၼိူဝ်ၼွင်ႉၸၢမ်ၶမ်းၼၼ်ႉ ဝႆႉၸႂ်ပၼ်ၶႂ်ႈလူႉလူႉ မိူင်းၶႂ်ႈမႃႇမႃႇၼႆ။ ပီႈလႆႈငိၼ်းၶေႃႈၵႂၢမ်းၸၢမ်ၶမ်းဢွၼ်ႇလၢတ်ႈမႃးမိူဝ်ႈၼႆႉ 10 ဝၼ်းဢမ်ႇၵိၼ်ၶဝ်ႈ 9 ဝၼ်းဢမ်ႇၵိၼ်ၼမ်ႉၼႆၵေႃႈ ပီႈပေႃးပျေႃႇၼႃႇၼေႃႈ။ လႆႈငိၼ်းၶေႃႈသူပ်းသၢႆၵႂၢမ်းၼွင်ႉၸၢမ်ၶမ်းလၢတ်ႈမႃးမိူဝ်ႈၼႆႉ ဝၼ်းၼႆႉတႄႉ မႃးတၢၼ်ႇလႆႈဝႃႈ ၶမ်းပဵၼ်ၽၢၵ်ႇ မၢၵ်ႇပဵၼ်သိူင်း မိူင်းပဵၼ်လုၵ်ႈဢဝ်ၼႃႇ။ မိူၼ်ၼင်ႇသူပ်းၼင်ႇၵႂၢမ်းဝႆႉၶႃႈလႃႈ။ ပေႃးၼၼ်ၼႆ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇၼႆ ၼွင်ႉယိင်းလႆႈပွင်ႇၸႂ်ၼိူဝ်ပီႈတင်းသဵင်ႈၶႃႈၼႆ ပီႈသမ်ႉလႆႈပွင်ႇၸႂ်ၼိူဝ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်းၼႆ။ ၵမ်းၼႆႉ ႁဝ်းပီႈၼွင်ႉမႃးထူပ်းၵၼ်ၵေႃႈ ၶၢဝ်းတၢင်းဢမ်ႇဢေႇၶႃႈလူးၼႆ ပွႆးသမ်ႉပေႃးတေဝၢႆးယဝ်ႉ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇ။ ပေႃးၼၼ်ၵေႃႈ ပီႈၶႂ်ႈဝႃႈၼႆ ႁဝ်းပီႈၼွင်ႉလႆႈမႃးႁူပ်ႉမႃးႁၼ်ၵၼ်ယဝ်ႉ ပီႈၶႂ်ႈဝႃႈ ယွၼ်းၽုၵ်ႇမႆႉသၢင်းၶမ်းၸွင်ႇတေၼေႃႈ ယွၼ်းၽုၵ်ႇမႆႉၵမ်ႉၵေႃႇၸွင်ႇတေမႂ်ႇ ယွၼ်းႁဵတ်းၵေႃႉတမ်းၸႂ်ၸွင်ႇတေလႆႈၼႆ။ ၼွင်ႉယိင်းတႄႉ တမ်းၸႂ်ယူႇတႃႇသေႇၶႃႈ ပီႈဢိူၺ်းၼႆ ဢမ်ႇပၼ်ၽိတ်းသဵၼ်ႈၽိတ်းၼၢမ်ၶႃႈၼႆ ပီႈဢိူၺ်းၼႆ။ လွင်ႈဢၼ်ပီႈဝႃႈ ယွၼ်းၽုၵ်ႇမႆႉသၢင်းၶမ်းၸွင်ႇတေဢွၵ်ႇသွင်ၼေႃႈ ယွၼ်းၽုၵ်ႇမႆႉၵမ်ႉၵေႃႇၸွင်ႇတေဢွၵ်ႇသွင်မႂ်ႇ ယွၼ်းႁဵတ်းၵေႃႉတမ်းၸႂ်ၸွင်ႇလႆႈၼႆ ၼွင်ႉယိင်းတႄႉ ပီႈဢိူၺ်းၼႆ 24 ၼႃႇရီႇ ဢၶိင်ႇၸူဝ်ႈမူင်း သူးတွင်းတႃႇတေလႆႈမီးၵေႃႉသူး ၼွင်ႉယိင်းတေပဵၼ်ၼႃႈႁိူၼ်းႁူမ်ႈႁွင်ႈ ၵၢင်ၸွင်ႈပွင်လူင် ႁႂ်ႈပေႃးလႆႈသူင်ႇသွမ်းႁူမ်ႈသႃႇ ႁႂ်ႈပေႃးလႆႈႁူမ်ႈၵႃႉႁူမ်ႈၶၢႆၵႂႃႇၸွမ်းပီႈၼၼ်ႉၼႆ ပီႈဢိူၺ်း ၼွင်ႉယိင်းၵေႃႈ ၽႃႈမူႇတႃႇသေႇၶႃႈ။ ပီႈတေသူးၼွင်ႉၸိူင်ႉႁိုဝ် ပီႈတေထၢမ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်း။ ပႂ်ႉထွမ်ႇလႄႈ ၵၢင်ၸႂ်ဢၼ်ပီႈမီးၸိူင်ႉႁိုဝ်ၵေႃႈ ပႂ်ႉထွမ်ႇလႄႈ ၸၢမ်ၶမ်းဢိူၺ်း။ သင်ဝႃႈ ထွမ်ႇမတႃႇ ထွမ်ႇမတႃႇ လႃႈလႃႈယႄႇယႄႇ ၶမ်းၶဵၼ်ပေႃးတွၵ်ႇၸုမ်ႈ ၽီဢုမ်ႈလူင်း သူင်ႇပၼ်ႁႂ်ႈႁဝ်းႁၼ်ၼႆ။ ၶမ်ႈဝႃးၶမ်ႈမႃးသိုဝ်ႈၼႃႇၼေႃႈ ပီႈၼွၼ်းၼၼ်ႉၼေႃႈ ပႆႇလပ်းမႃးၵေႃႈ ႁၢင်ႈပေႃးၽၼ် ပႆႇႁၼ်ၼႃႇၼွင်ႉၸၢႆး သၢင်ႇၶုၼ်ပီႈပေႃးတွင်း။ ၸႂ်ႈၵႃႈၼၼ်ႉၶႃႈယဝ်ႉ ပီႈၼႆႉ။ လၢႆၶႃႈၼႆႉ။ ၶမ်ႈၼႆႉ တေတူၺ်းလူလႆႈဝႃႈ မုၼ်ၼမ်ၵၢမ်ႇမႃးသုၼ်ႇ မုၼ်ၼမ်ၵၢမ်ႇယႂ်ႇ ၵိုင်ႇတၢင်းပီႈၸႂ်ၽႂ်ဝႆႉၵူႈမိူဝ်ႈ ႁၵ်ႉဢွၼ်ႇပီႈၼေႃႈ ႁဝ်းတေၵိုင်ႇတၢင်းၵေႃႉၸၢႆး သၢင်ႇၶုၼ်ပီႈႁဝ်းမွင်း။ ၽွင်ႈ တေႃႈလဵဝ်ၼႆႉ ၸႃႉ ယႃႇပေယွၼ်းလၢတ်ႈၼႄၵႂႃႇၼေႃႈ လွင်ႈတၢင်းႁၵ်ႉမႃးပႅင်း ပီႈဢဝ်ႁၵ်ႉႁႅင်း မၼ်းၶိုၼ်းမႃးၶိုင် မီးၵႃႈႁိုဝ်ၵေႃႈ တေသမ်ႉထုၵ်ႇ တေသမ်ႉထုၵ်ႇထွၼ်ပီႈ။ သင်ဝႃႈ ၸၢမ်ၶမ်းမၼ်းၼေႃႈ ယိင်းဢပီႈဢိူၺ်း လွင်ႈဢၼ်ဢပီႈၸဝ်ႈႁၵ်ႉသူၼႆႉ မၼ်းငၢႆႈသႃႇမၼေႃး ၵဵင်းတွင်း သဝ်းပွင်ၼင်ႇ ၶိုဝ်းမိူင်းၵိုင်ဢၼၢင်းလဝ်ႈ ႁဝ်းတွၼ်းတေဢွႆႈၼေႃႈ ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတႅၵ်ႇမိူၼ် ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတႅၵ်ႇမိူၼ်။ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉ ႁဝ်းတေၼေႃႈ ဝႆႉၸႂ်ႁၵ်ႉသီၸၢမ်ၶမ်းလႄႈဢမ်ႇလႆႈ ဝႆႉၸႂ်ပီႈႁဝ်းလႄႈ ဢဝ်မိတ်ႈမူင်ႇသႂ်ႇတႅင်ႇ သႂ်ႇမႃးယဝ်ႉတမ်ႇမႃးၶေႃး။ ၸၢမ်ၶမ်းမၼ်းၼေႃႈ ယိင်းပီႈဢိူၺ်း လွင်ႈႁၵ်ႉၼႆႉ ဝႆႉၸႂ်ၼွင်ႉသမ်ႉ မိူၼ်ၼင်ႇဢူႈပဵမ်ႇၶဵမ် မႃးသွႆမိတ်ႈၼႃႇပတ်းတိူဝ်ႉ ၵိုၵ်းႁူမ်ႈပႃး ပႃးၼႃႇၸဝ်ႈသၢမ်မႃးလူး။ ၶေႃႈႁၵ်ႉပီႈထိုင်တီႈပေႃးလႆႈ ၶိုၼ်းသမ်ႉမႃး ၶိုင်ၽတ်းဢဝ်မႃးၵႂႃႇၼႃႈၵူၺ်း ၸွမ်းၶႆႈတၢင်းလင် ထိုင်တီႈပေႃးလႆႈ ၶိုၼ်းၽတ်းဢဝ်မႃးၵႂႃႇၼႃႈၵူၺ်းသေလႄႈ ၸွမ်းၶႆႈတၢင်းလင်ၼၼ်ႉ ဢေႃႈ။ ၸွင်ႇတေမိူၼ်ၼင်ႇၼႆၶႃႈ ၼႂ်းလွင်ႈဢၼ်ပီႈႁၵ်ႉၼွင်ႉၼႆႉ ပီႈဝႃႈမိူၼ်ၼင်ႇ သမ်ႉမႃးၼင်ႇပီႈၼႆႉသႂ်ႇလႄႈၶႃႈ။ ၸၢမ်ႇၸႂ်လႄႈ ၸၢမ်ႇၶမ်းၼႃႇ။ သူၸၢမ်ႇၶမ်းမၼ်းၼေႃႈ ယိင်းပီႈဢိူၺ်း ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈၼႆၵေႃႈၼေႃႈ ႁဝ်းပေႃးလႆႈပဵၼ်လၢဝ်ယူႇၽႃႈထွင်ႇ ႁိုဝ်ၵွင်ၵၢင်ဢႃႇၵႃႇ သိုပ်ႇၸႃႇဝၢၼ်ႇၶုၼ်ပီႈတမ်းဝႆႉၼႂ်းၸႂ်ၼႃႇ။ ႁႂ်ႈမၼ်းၼႆႉ သူပ်းၵၼ်ၵွၼ်ႇသေၵၼ်ၵွၼ်ႇ။ ၶမ်းႁၵ်ႉပီႈ ၶမ်းႁၵ်ႉပီႈ သၢမ်ပီၼၼ်ႉ ယိင်ႈဢႃႇပွၵ်ႈ တူၺ်းလူလဝ်ႈမျၢတ်ႈၼႃႈသွင်ၸဝ်ႈ ပေႃးလႆႈၶိုၼ်းၶဝ်ႈမႃးၶွႆႈၵၼ်ၼႃႈ တီႈဢၼ်ၽႃႈၵွင်ၵၢင်ၵႃႈဝေႃး။ မိူဝ်ႈလဵဝ်ၼႆႉ ယႃႇပေႁႂ်ႈမီးလွင်ႈဢူႈပၢတ်ႈၼႃႈ ပီႈၸိုင်လၢတ်ႈၼႃႈမႅင်ႇၼွင်ႉ ၸင်ႇဢဝ်ပေႃးတုင်းဢၢႆႈလုၵ်ႈလၢဝ်မျၢတ်ႈ ဢူႈပဵၼ်တင်းၸဝ်ႈသၢမ်မႃးလူး။ ၶေႃႈၼွင်ႉၸၢမ်ႇပီႈဢိူၺ်းၼေႃႈ ၼႂ်းၵႄႈၵၢင်တွၼ်ႈသူတွၼ်ႈႁဝ်းၼႆႉ ၵူၺ်းၵႃႈ ပီႈႁႂ်ႈမီးမႆႉယႃႈဝၢၼ်ႇၵၢၼ်ႇၶၼ်တတ်းၼႃႈ ပီႈႁႂ်ႈမီးမႆႉယႃႈဝၢၼ်ႇမႃးၶႅၼ်းၼႂ်းၵၢင်ၼႃႈပီႈ။ ပီႈၸၢမ်ႇၶမ်းဢႃႈ တွၼ်ႈတႃႇတၢင်းႁၵ်ႉဢွၼ်ႇပီႈၼႆႉတႄႉ ႁႂ်ႈမိူၼ်ၼင်ႇဢူႈပဵမ်ႇသၢမ်လေႃး ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈႁႂ်ႈမိူဝ်းလႆႈၵၼ်မိူင်းၽီ ႁႂ်ႈပေႃးလႆႈမိူၼ်ၼင်ႇ လိူၼ်လၢဝ်မီးတႂ်ႈၵၢင်ႁၢဝ်ၽႃႉသွင်သေလႄႈ သၢမ်ပီၼိုင်ႈပွၵ်ႈ ႁႂ်ႈပေႃးလႆႈၶိုၼ်းမႃးၶႂ်ႈၺႃးၵၼ်ၼၼ်ႉ ပဵၼ်သမ်ႉဝႃႈ မိူဝ်ႈႁၵ်ႉၵၼ်မီးယူႇၼိူဝ်ၵၢင်ႁၢဝ်ၼႆၵေႃႈ ၼႂ်းၵႄႈၵၢင်တၢင်းႁၵ်ႉ တီႈႁႂ်ႈတူဝ်တွၼ်းၶုၼ်သၢမ်လေႃးၼၢင်းဢူႈပဵမ်ႇၼၼ်ႉ ယႃႇႁႂ်ႈမီးၵၢၼ်သၢမ်တၢၼ်ႇမႃးႁႄႉ ၼႂ်းၵႄႈၵၢင်ႁႃႉၼႃႇ ၸၢမ်ႇၶမ်းဢိူၺ်း။ ၶႃႈပီႈ ၸွင်ႇတေမိူၼ်ၼင်ႇသူပ်းၼင်ႇၵႂၢမ်းပီႈလၢတ်ႈတႄႉၶႃႈလႃႇ ပီႈဢိူၺ်းၼႆႉ လွင်ႈတၢင်းပီႈဝႃႈ တၢင်းႁၵ်ႉဢွၼ်ႇပီႈလႄႈၼွင်ႉၼႆႉ ပဵၼ်သမ်ႉဝႃႈ ဢမ်ႇလႆႈၵၼ်မိူင်းၵူၼ်း ႁႂ်ႈလႆႈမိူင်းႁူမ်ႈ လႆႈၵၼ်မိူင်းၽီၼၼ်ႉၼႆ ပီႈ ပေႃးမိူၼ်ၼင်ႇသူပ်းၼင်ႇၵႂၢမ်းဢွၼ်ႇပီႈတႄႉ ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇလႆႈၶႃႈယဝ်ႉၼႆ မိူဝ်ႈၶေႃႈၵႂၢမ်းဢွၼ်ႇပီႈလၢတ်ႈမႃးၼႆႉၵေႃႈ ၸိုဝ်ႈၵူႈၵမ်းယၢပ်ႇၵူႈၶေႃႈ ပီႈပေႃးပီႈလၢတ်ႈၼိုင်ႈၵေႃႈ ထိုင်သွင်ၶႃႈပီႈ လႄႈပေႃးပီႈဢမ်ႇပျေႃႇၼွင်ႉၶႅၼ်းမွင်ၼႆ ပေႃးထွမ်ႇတူၺ်းထႅင်ႈ ပေႃးတၼ်းတွၼ်ႈၶႃႈၼႃႇပီႈ။ မႃးပဵၼ်ၸၢမ်ႇၶမ်းၼႆႉ။ ၼႆႉႁၵ်ႉဢွၼ်ႇၵေႃႈပဵၼ်ပီႈၼေႃႈ မိူဝ်ႈၵႆႈၼင်ႇမိူဝ်ႈဝၼ်းၼေႃႈ ဢၼ်လဵဝ်ႁဝ်းႁႂ်ႈမဵဝ်းတူၵ်းၵိၼ်ၼမ်ၼႂ်းပိူၼ်ႈၼေႃႈ ၵေႃႈပႆႇၵိၼ်လႄႈ မႂ်းပႆႇတူၺ်းမိူင်းမၼ်းၶႂ်ႈ သူပဵၼ်ၵူၼ်းဝၢႆးလႄႈ ၵေႃႈပႆႇတူၺ်းမိူဝ်ႈသူပီႈၶိုၼ်း ၼမ်ႉလၢႆးၼႆႉ ပီႈတႄႉ ပေႃးထူမ်ၵေႃႈဢမ်ႇၶိုၼ်းၶိုၼ်ႈ ပေႃးဢိုင်ယဝ်ႉၵေႃႈဢမ်ႇၶိုၼ်းၶၢႆးၼႃႇ။ ယဝ်ႉ လုၵ်ႈပီႈ လုၵ်ႈပီႈၼေႃႈ။ ပေႃးမၼ်းၼင်ႇၸိူင်ႉၼင်ႇၵႂၢမ်းၵေႃႈ မႃးတႄႉႁႃတီႈၸႃႉ မီးႁႃတီႈလီသေ။ ၼွင်ႉယိင်းလႆႈပဵၼ်ၸိူင်ႉၼႆၶႃႈ ၼႆႉ လွင်ႈဢၼ်ၼွင်ႉယိင်းၶဝ် ပႆႇယၢမ်ႈႁူပ်ႉယၢမ်ႈထူပ်းၼႆႉ သူၶႃႈၼွင်ႉယိင်း ပဵၼ်ၽြႃးသၢင်ႇၼႆႉ ပၢၼ်ၼႆႉၼႆႉ ယႃႇတေဝႃႈ ၼွင်ႉယိင်းၶဝ်တေမီးသူႉမီးၶိူဝ်းၶႃႈလႃႈ ပီႈၼႆႉ ဢၢႆၵူၼ်းၸၢႆးၼႆႉ သင်ၼွင်ႉယိင်းလႆႈႁူပ်ႉလႆႈယၢမ်း မိူဝ်ႈၼႆႉ ၼွင်ႉယိင်းပႆႇယၢမ်ႈထူပ်းႁႂ်ႈပေႃးၶႃႈၼႆႉ လွင်ႈတၢင်းဝႃႈ ႁၵ်ႉဢၼ်ဝႃႈ ၵျွင်းဝႃႈ မၼ်းပၼ်တုၵ်ႉၶ ယၢပ်ႇၽိုတ်ႇၵႃႈႁိုဝ်ၼႆႉ ၸၢမ်ႇၶမ်းလႆႈႁူႉမိူဝ်ႈၼႆႉၵူၺ်းၶႃႈ။ ၵျွင်းဝႃႈ တႃႇႁၵ်ႉၼႆႉ ပၼ်ႁႆႈလိူတ်ႇမႆႈ ပၼ်ႁွင်ႉပၼ်ႁႆႈ ပၼ်ၶီပၼ်ငဝ် ၵေႃႉႁၵ်ႉတႄႉ ၵေႃႉဢၼ်လႅၼ်ယွၵ်ႇၼွင်ႉယိင်းတႄႉ တေဢဝ်ဢမ်ႇဢဝ်တႄႉဢမ်ႇႁူႉ ၼွင်ႉယိင်းတႄႉ ပဵၼ်ၸႂ်လုၵ်ႈမၢင်ႇ ၽၢတ်ႇယၢတ်ႇဝႆႉယူႇၸိူင်ႉၼႆၼႆႉ ၼွင်ႉယိင်းသမ်ႉတေႁိုဝ်ၶႃႈလႃႇ ပီႈတႄႉ ပီႈတေႁၵ်ႉၼွင်ႉတႄႉတႄႉ ပီႈတေတႄႉၸႂ်တႄႉၶႃႈ ပီႈ။ ပေႃးၼွင်ႉပေႉၸႂ်ၸပ်းၸွမ်းႁွမ်းပႆပီႈယူႇၼႆၵေႃႈ မိူဝ်ႈၼႆႉဝၼ်းၼႆႉ ႁႂ်ႈပီႈၼွင်ႉသမ်ႉပေႃးလႆႈ မီးၶေႃႈသုတ်းသၢႆၵႂၢမ်း ႁူမ်ႈၶေႃႈႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ ၼွင်ႉၸပ်းၸွမ်းႁွမ်းပႆလႄႈ ပီႈ။ ၸူမ်းၶႃႈပီႈ ပေႃးၼၼ် လွင်ႈႁၵ်ႉဢၼ်ၼွင်ႉယိင်းၼႆႉ ၼင်ႈတၢႆၼိုင်ႈသွၵ်ႇ ၼွၼ်းတၢႆၼိုင်ႈဝႃး သိုပ်ႇယၢင်ႈတၢႆၶိုပ်ႈၼိုင်ႈၶႃႈပီႈ ၼႆႉပဵၼ်ၵေႃႈ ပေႉၸႂ်ၶႃႈပီႈ ပေႃးၼၼ်ၵေႃႈ ၼွင်ႉယိင်းတေႁူမ်ႈႁွမ်းၸွမ်းပီႈ။ ၶႃႈ မႃးၶႃႈ မႃး။ လႆႈလႆႈယူႇ။ ပိၵ်ႉၶိုၼ်းတူဝ်ၵဝ်ႇၼႆႉႁိုဝ် ဢၼ်ၼၼ်ႉသင် ပိၵ်ႉၶိုၼ်းတူဝ်ၵဝ်ႇၼႆႉႁိုဝ်။ ဢၼ်ပဵၼ်ၵဝ်ၶႃႈသမ်ႉ ႁႄႉၶဵင်ႇၵၼ်ၵႃႈ ႁႂ်ႈမၢၵ်ႈမီးလီပဵၼ်သိူဝ်ၶမ်း ႁႂ်ႈလွတ်ႈၵၢင်းလူင်ၸႂ်သုတ်းယိင်ႈသေၶမ်း ႁႂ်ႈလွတ်ႈၵၢင်းလူင်ၸႂ်သုတ်းယိင်ႈသေၶမ်း။ ႁႂ်ႈလူလွင်ႈလဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈပဵၼ်ၶိုၼ်ႈသေၶမ်း။ ဢၼ်ပဵၼ်ပေႃႈလႄႈမႄႈ ၸွင်ႇၶႃႈၸွင်ႇပႃး ၶူးဝႃးသြႃႇတင်းသဵင်ႈ ၺႃႇတိၵႃႇမိတ်ႈသူၺ်ႇတင်းသဵင်ႈ ၶူးႁူမ်ႈၽၵ်းယၢင်ႈၵမ်တြႃးတင်းသဵင်ႈ ႁႄႉၶဵင်ႇၵတ်ႉၵၢင်ႇ ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလူလွင်ႈလဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈပဵၼ်ၶိုၼ်ႈသေၵမ်း။ ယေႃးၶီႇၽူႈၵူၼ်းလီၶဝ် ၸိူဝ်းၼႆႉဢိင်ယူႇၶၢဝ်းၼင်ႈတီႈဢွင်ႈၼႆႉတင်းသဵင်ႈ ႁႄႉၶဵင်ႇၵတ်ႉၵၢင်ႇ ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလူလွင်ႈလဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈပဵၼ်ၶိုၼ်ႈသေၵမ်း။ ၽူႈၸိူဝ်းဢၼ်လႆႈယူႇသဝ်း တီႈဢွင်ႈၼႆႉတင်းသဵင်ႈ ဢၼ်ပဵၼ်ရႁၢၼ်းၶဝ်လႄႈ သၢင်ႇသႃႇမၼေႇၶဝ် ၶုၼ်ၸၢႆးၵူၼ်းလီၸိုင်ႈၸၢင်ႇ ၽူႈယိင်းၵူၼ်းလီၸိုင်ႈၸၢင်ႇၶဝ်တင်းသဵင်ႈ ႁႄႉၶဵင်ႇၵတ်ႉၵၢင်ႇ ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလူလွင်ႈလဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈပဵၼ်ၶိုၼ်ႈသေၵမ်း။ ဢၼ်ပဵၼ်တၵႃႇၸၢႆး တၵႃႇယိင်း ပၸ်ႉၸေးသီႇပိူင်ၵဝ်ၶႃႈသမ်ႉ ႁႄႉၶဵင်ႇၵတ်ႉၵၢင်ႇ ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလူလွင်ႈလဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈပဵၼ်ၶိုၼ်ႈသေၵမ်း။ ၵႃႈပဵၼ်ၽီပႂ်ႉတူဝ်ၶိင်းၵဝ်ၶႃႈတင်းလၢႆ ၼႂ်းဝၢင်းဝိႁၢၼ်ၼႆႉလႄႈသင် ၼႂ်းႁိူၼ်းၼႆႉလႄႈသင် ၼႂ်းဝၢင်းၸဵင်ႇၼႆႉလႄႈသင် ၽီတေႇဝႃႇဢၼ်လႆႈလူလွင်ႈပႂ်ႉမႃးတင်းသဵင်ႈ ႁႄႉၶဵင်ႇၵတ်ႉၵၢင်ႇ ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း၊ ႁႂ်ႈလွတ်ႈၵၢင်းလွင်ႈၸႂ်သုတ်းယိင်ႈသေၵမ်း။ ၼႆႉ ၸိူဝ်းၼၼ်ႉၼင်ႇလႂ်သင်။ ၼႃႈတၢင်းႁိုဝ် ၸိူဝ်းၼၼ်ႉၼင်ႇလႂ်သင်။ ၵႃႈပဵၼ်တူဝ်မီးၸႂ် ၵူၼ်းသတ်ႉတဝႃႇ တူဝ်ပေႃႈတူဝ်မႄႈတင်းသဵင်ႈ။ ၵႃႈပဵၼ်သတ်ႉတဝႃႇ မီးလူမ်းၶဝ်ႈလူမ်းဢွၵ်ႇတင်းသဵင်ႈ။ ၵႃႈပဵၼ်သတ်ႉတဝႃႇ လုမ်ႈၾႃႉတင်းသဵင်ႈ ၶုၵ်းၵူဝ်ၽူႈၸိူဝ်းတင်းလၢႆ။ ၵႃႈပဵၼ်သတ်ႉတဝႃႇ ဢၼ်မီးယုၵ်ႉၼၢမ်ႇသွင်ပႃးတင်းသဵင်ႈ ၼၢင်းယိင်းတင်းသဵင်ႈ ၽူႈၸၢႆးတင်းသဵင်ႈ ၽူႈၵူၼ်းလီသုၼ်ႇတၢၼ်ႇ ဢရိယႃႇတင်းသဵင်ႈ ၶုၵ်းၵူဝ်ၽူႈၸိူဝ်းဢၼ်ပႆႇပဵၼ်ဢရိယႃႇတင်းသဵင်ႈ ၽီပျႃႇမႃႇတင်းသဵင်ႈ။ မႃးတီႈၼႆႈ ထၢႆႇႁုပ်ႈၼႃႇ။ ပႆႇယဝ်ႉၵွၼ်ႇၼႃႇ။ ပႆႇယဝ်ႉ။ ၵမ်းဢႃႈ ၵမ်းဢႃႈ ၵမ်းၼႃႈ ယႃႇႁူမ်ႈၵိၼ် တွင်ႈ ဢေႃႈ သႂ်ႇသွင်း သႂ်ႇသွင်း ၶဵၼ်ၼႆႉၵေႃႈ လူႇဝႆႉၼႃႇၼေႃႈ။ သႂ်ႇဝႃႈ ၼိုင်ႈပႃးၼိုင်ႈသွင်းဢႃႈ။ ဢေႃႈ ၵမ်းပူၼ်ႉလူႇၽွႆႉၼႆႉ ပေႃးလူႇ ပေႃးတေလူႇၽွႆႉၸွမ်း ငိုၼ်းဢၼ်တေလူႇၽွႆႉၼႆႉ ႁဝ်းတေလႆႈဢဝ်ငိုၼ်းသႂ်ႇသွင်းၼႆႉ ဝႆႉဢႃႈလုၵ်ႈ ဝႆႉဢႃႈ ၵူပ်း ဝႆႉလႄႈ။ ပဵၼ်